ၵူၺ်းၵေႃႈ ၶဝ်ၵေႃႉလႂ် သင်ဢႃႇယု ဢသၢၵ်ႈ ဢမ်ႇၼၼ်ၵေႃႈ ၶူႈၵိူတ်ႇသူၼၼ်ႉၼႆႉ တူၵ်းမႃးၼႂ်းၶူႈၵိူတ်ႇၸိူဝ်းၼႆႉၼႆၸိုင် တေပဵၼ်ၸိူင်ႉၼႆ ႁဝ်းမႃးႁပ်ႉထွမ်ႇၸွမ်းၵၼ်ၼႆၶႃႈၼေႃႈ။ ၶႃႈႁဝ်းဢဝ်မႃးတီႈၼႂ်းပပ်ႉ ၸိၼ်းလူင်ဝၼ်းပႅတ်ႇယႃႇႁူႉသေ မႃးလူဢၢၼ်ႇၼႄၼႆၶႃႈဢေႃႈ။ တူၺ်းပီၵိူတ်ႇသၵ်ႉၵရဵတ်ႈ ပီမိူင်းဢၼ်ၸဝ်ႈၵဝ်ႇၵိူတ်ႇၺႃးၼၼ်ႉသေ ႁေႃးတႃႇတေႃႇသူဝ်ႈ ၼႆႉပဵၼ်လွၵ်းပီၵိူတ်ႇသၵ်ႉၵရဵတ်ႈ ပီမိူင်းၼႆၶႃႈၼေႃႈ၊ ပဵၼ်မိူင်းႁူမ်ႈတုမ်ၼႆၶႃႈၼေႃႈ၊ ဢမ်ႇၸႂ်ႈပီဢင်းၵိတ်ႉၶႃႈ။ ပေႃးၶႂ်ႈႁႂ်ႈမၼ်းပဵၼ်ပီမိူင်းႁူမ်ႈတုမ်ၸိူင်ႉၼႆၼႆၵေႃႈ ပဵၼ်ၼႂ်း ၼၼ်ႉၶႃႈၼေႃႈ၊ တၵ်ႉၵတဵင်ႇ ပၵ်းၵိၼ်တႆးၼႂ်းၽူင်းၼႆၶႃႈၼေႃႈ။ ပေႃးဝႃႈ ဢူၺ်းၵေႃႉၶဝ်ၵိူတ်ႇမႃးၼႂ်းၶူႈ 1303 1310 ၸိူဝ်းၼႆႉၼႆ ဢူၺ်းၵေႃႉၶဝ်တူၺ်းၶႃႈၼေႃႈ၊ တီႈၼႂ်းလွၵ်းၸိူဝ်းၼႆႉ ဢပျၢင်ႇၶႃႈၼႄ ၸိူဝ်းၼႆႉၼႆၼေႃႈ။ ၸိူဝ်းဝၼ်းၽႂ်လႂ် သေဢမ်ႇဝႃႈသင် ၽႂ်ၵိူတ်ႇၺႃးၼႂ်းၶူပ်ႇသၵ်ႉၵရဵတ်ႈ ၼင်ႇၼႄဝႆႉပၢၼ်ၼိူဝ်ၼႂ်းလွၵ်းၼႆႉၸိုင် တူၺ်းဢၼ်ႁေႃးမၼ်းတီႈတႂ်ႈၼႆႉတႃႉ။ ၼိုင်ႈ ၵၢၼ်ဢၼ်လႆႈႁူမ်ႈၵၼ်ႁဵတ်းသၢင်ႈ တင်းၵူၼ်းၼမ်ၸိူဝ်းၼၼ်ႉ တေဢမ်ႇမီးၽွၼ်းလီ တေဢမ်ႇသူႈမိူၼ်ၸႂ်ပဵင်းၸႂ်လႆႈ။ သွင် ဢမ်ႇသူႈလႆႈၶၢမ်ႇတၢင်းပေႃႈမႄႈပီႈၼွင်ႉ လုၵ်ႈလၢင်းၼၢင်းမေး ႁၵ်ႉႁွမ် လူလွမ်တူၺ်းထိုင်ၼိူဝ်ၸဝ်ႈၵဝ်ႇတဵမ်ထူၼ်ႈလႆႈ။ သၢမ် ၵၢၼ်ၵူၼ်းၼမ် ၵၢၼ်ပၢႆးမိူင်း ၵၢၼ်မူႇၵၢၼ်ၸုမ်း သင်ႁဵတ်းတိုၼ်းဢမ်ႇမီးၽွၼ်းလီ။ သီႇ ၸၢင်ႈလႆႈၶၢမ်ႇ ယွၼ်ႇတူဝ်ၶၢမ်ႇယၢပ်ႇတူဝ်သေ ႁဵတ်းသၢင်ႈပၼ်တႃႇတင်းၼမ်ယူႇယဝ်ႉ။ ႁႃႈ လဵင်ႉၵူၼ်းယုမ်ႇၸႂ်ဢမ်ႇလႆႈ ဢမ်ႇမီးၵၢမ်ႇပိုင်ႈသြႃႇပိုင်ႈတပႄး ပဵၼ်ၵၢမ်ႇႁဝ်းလူမ်ႉႁဝ်းပုၵ်း ၸႂ်ယႂ်ႇပိူၼ်ႈဢမ်ႇလႆႈၼႆၶႃႈဢေႃႈ။ ႁူၵ်း သင်ပဵၼ်ၽူႈၵေႃႉမိတ်ႉသူၺ်ႇဢူၺ်းၵေႃႉၼမ်ၸိုင် ယွၼ်ႉမိတ်ႉသူၺ်ႇဢူၺ်းၵေႃႉလႄႈ သရေႇသိၵ်ႉၶႃႇ ၸၢင်ႈလူႉသုမ်းတူၵ်းလူင်းယူႇယဝ်ႉၼႆၶႃႈဢေႃႈ။ ၸဵတ်း ၸၢင်ႈလႆႈယူႇၶိုၵ်ႉၶမ်ႇတၼ်းသုင်ယူႇ။ ပႅတ်ႇ သင်ပဵၼ်လုၵ်ႈဝၼ်းပုတ်ႉတႁူး ၵျႃႇတပတေး တၼင်းလႃႇ သွၵ်ႉၵျႃႇၸိုင် ၸိူဝ်းၼႆႉၸိုင် ၸၢင်ႈၵမ်းၵမ်းပွၵ်ႈထီႇယူႇယဝ်ႉ ဢမ်ႇၼၼ် ၸၢင်ႈလႆႈဢမူၺ်ႇၶူဝ်းၶွင်ပိူၼ်ႈယူႇယဝ်ႉၼႆၶႃႈဢေႃႈ။ ၵဝ်ႈ သမ်ႉဝႃႈဝႆႉၼမ်ႉၸႂ်လီ ၸေႇတၼႃႇယႂ်ႇႁႅင်းသေ ႁဵတ်းသၢင်ႈပၼ်ၵႃႈႁိုဝ်ၵေႃႈ ဢမ်ႇႁိုင်သင်ဢမ်ႇၼၢၼ်း ၸိူဝ်းၼႆႉ ၸၢင်ႈလႆႈၶၢမ်ႇတၢင်းၵူၼ်းတင်းၼမ်ၶဝ် ဢမ်ႇႁၼ်လီဢမ်ႇၼႃႇလူဝ်ႇ ၶႂ်ႈၶေႉၶဵင်ႇ ၶႂ်ႈသီႇၵႄႇသႄႉသွမ်းႁဝ်းဝႆႉယူႇယဝ်ႉ။ 10 သင်တႄႇတင်ႈၵေႃႇသၢင်ႈမႅၼ်ႈၵၢၼ်ငၢၼ်း လမ်ႇလွင်ႈယႂ်ႇလူင် ၼႂ်းလုၵ်ႈလိူၼ် 8 လိူၼ် 3 2 လိူၼ်ၼႆႉၸိုင် ၸၢင်ႈတူၵ်းသုမ်းလူႉလႅဝ်ဝႆႉယူႇယဝ်ႉၼႆၶႃႈဢေႃႈ။ 11 သင်တႄႇတင်ႈၵေႃႇသၢင်ႈၵၢၼ်ငၢၼ်း ဢၼ်လမ်ႇလွင်ႈယႂ်ႇလူင် ၼႂ်းလုၵ်ႈလိူၼ် 7 လႄႈ တင်းလိူၼ် 11 ၼႆၸိုင် 2 လိူၼ်ၼၼ်ႉၸိုင် တၵ်းတေမၢၵ်ႈမီးၶိုၼ်ႈယႂ်ႇမႂ်ႇသုင်ၽႂ်းၽႃယူႇယဝ်ႉၼႆၶႃႈ။ 12 ၸၢင်ႈပဵၼ်တၢင်းပဵၼ်သလိူၵ်ႈ တၢင်းပဵၼ်လူမ်း ထူင်ၶဝ်ႈၸဵပ်း တၢင်းပဵၼ်ၸွမ်းလွတ်ႇၶေႃး တၢင်းပဵၼ်ၸွမ်းတွင်ႉတူႇလႃႇ မီးယၢတ်ႇၸိူဝ်းၼႆႉယူႇယဝ်ႉ။ 13 ၽူႈၸိူဝ်းၵိူတ်ႇၺႃးၼႂ်းပီသၵ်ႉၵရဵတ်ႈၸိူဝ်းၼႆႉၸမ်ႉ ၸၢင်ႈလႆႈတူၵ်းၼႃႈႁိူၼ်း မွၵ်ႈပၢၼ်ၵၢင်ၼၼ်ႉယူႇယဝ်ႉ။ လုၵ်ႈဝၼ်းဢၼ်ပၼ်ၽွၼ်းလီၸမ်ႉ ၵျႃႇတပတေး သွၵ်ႉၵျႃႇ ၸၼေႇၸိူဝ်းၼႆႉ သင်ဝႆႉလွတ်ႈလႆႈ လုၵ်ႈဝၼ်းတၼင်းၵၼူၺ်ႇ တၼင်းလႃႇၸိူဝ်းၼႆႉတႄႉ ၶႅၼ်းလီယူႇယဝ်ႉ။ 15 သင်ပဵၼ်လုၵ်ႈဝၼ်းတၼင်းၵၼူၺ်ႇ တၼင်းလႃႇၶဝ် ၸၢင်ႈမေႃတူၵ်းၼႃႈႁိူၼ်းၸဝ်ႈသေ သင်တူၵ်းမႅၼ်ႈယဝ်ႉ ၸၢင်ႈၶိုၼ်းလႆႈၽၢတ်ႇယၢၼ်ၵၼ်လႄႈ ထုၵ်ႇလီၾၢင်ႉယဝ်ႉ။ သင်ပဵၼ်ၵူၼ်းၸၢႆး တေလႆႈၼၢင်းယိင်းမဵဝ်းဢၼ်ၸိုဝ်ႈသဵင်လိုဝ်းလင် လႅတ်းၽၢႆၵတ်းၶႅၼ်ႇ ၶျၢမ်းသႃႇ ၸိူဝ်းၼႆႉယူႇယဝ်ႉ။ သင်ပဵၼ်ၼၢင်းယိင်း တေလႆႈၽူႈၸၢႆး မီးၼမ်ႉၸႂ်လီ မေႃဝႆႉၸႂ်သုင်မျၢတ်ႈ မေႃဝူၼ်ႉၽၢႆႇလီၼမ် မေႃၶႂၢင်ႉလွတ်ႈၼိူဝ်ၸဝ်ႈၵဝ်ႇ မေႃႁၵ်ႉႁွမ်ၸဝ်ႈၵဝ်ႇ။ 16 ၽူႈၸိူဝ်းၵိူတ်ႇၺႃးၼႂ်းသၵ်ႉၵရဵတ်ႈၸိူဝ်းၼႆႉ သင်ႁဵတ်းၵၢၼ်ၸိုင် ထုၵ်ႇလီႁဵတ်းၵၢၼ်လုမ်း ၵၢၼ်ဝုၼ်ႇထမ်း ၸဝ်ႈၵုၼ်လူင် ၵၢၼ်သွတ်ႇလဵၵ်းမႆႉ ၵၢၼ်ဢွၵ်ႇတႃႈဢွၵ်ႇတၢင်းသေႁႃငိုၼ်း ၵၢၼ်ႁဵတ်းသြႃႇၸိူဝ်းၼႆႉ ပၼ်ၽွၼ်းလီယူႇယဝ်ႉ။ 17 ၵၢၼ်ဢၼ်ဢမ်ႇပၼ်ၽွၼ်းလီၸမ်ႉ ၸဝ်ႈၵုၼ်ဢွၼ် ၵၢၼ်ၵဵဝ်ႇလူၺ်ႈသႅင် ၵၢၼ်ၵဵဝ်ႇလူၺ်ႈလူတ်ႉၵႃးၸိူဝ်းၼႆႉၼႆၶႃႈဢေႃႈ။ 18 ၵႅဝ်ႈသႅင်ဢၼ်ထုၵ်ႇလီတိုဝ်းၸမ်ႉ သႅင်ၼီလႃႇ လီထီႉၼိုင်ႈသေ သႅင်မိူင်းသူႈ သႅင်မိူင်းၵုတ်ႈ ပတမျႃး တၼ်ႇတႃႇ ၸိူဝ်းၼႆႉၵေႃႈလီယူႇယဝ်ႉ။ 19 သီဢၼ်ပၼ်ၽွၼ်းလီၸမ်ႉ သီၵႄႇ သီလမ် ၸိူဝ်းၼႆႉ။ တူဝ်ၼပ်ႉဢၼ်ပၼ်ၽွၼ်းလီၸမ်ႉ 07356 ၼႆၶႃႈဢေႃႈ။ တူဝ်မႄႈဢၼ်ပၼ်ၽွၼ်းလီၸမ်ႉ တထၼ ၸသၺ ပၽမႁ ၼႆၶႃႈဢေႃႈ။ ၶေႃႈထီႉ 20 ၶေႃႈပၼ်တၢင်းၶႆႈၸႂ်ၸမ်ႉ ထုၵ်ႇလီၵႆႉၵၼ်ႇတေႃး ၽူႈထဝ်ႈၵူၼ်းလူင် သြႃႇသမႃး ပေႃႈမႄႈၸိူဝ်းၼႆႉသေ တီႈသိူၵ်ႈသမ်ႇၵူၼ်းတင်းလၢႆၼၼ်ႉ ယႃႇဝႆႉၼႃႈမၼ်ႈတႃၶဵင်ႈၼႃႈၽႅဝ်သေ သိူၵ်ႈသမ်ႇဢူၼ်ႈဢွၼ်ႇ။ တွၼ်ႈထီႉ 21 ၽြႃးတႃႇၵိူဝ်းလီယုမ်ႇယမ်ၼၼ်ႉတႄႉ ထုၵ်ႇလီဢဝ် တွၼ်ႈထီႉ 21 ၽြႃးတႃႇၵိူဝ်းလီယုမ်ႇယမ်ၼၼ်ႉ ထုၵ်ႇလီဢဝ်မႆႉသၼွင်း မႆႉၵၢဝ်သၼွင်း မႆႉမၢၵ်ႇႁူဝ်လိင်းၸိူဝ်းၼႆႉ ၶႅၵ်ႇႁဵတ်းႁုၼ်ႇႁၢင်ႈၽြႃးပဵၼ်ၸဝ်ႈသေ ၵိူဝ်းလီယုမ်ႇယမ်ယဝ်ႉ။ တွၼ်ႈထီႉ 21 မွၵ်ႇဢၼ်ထုၵ်ႇလီၵႆႉလူႇလၢႆႈ မွၵ်ႇမေႃႈၼမ်ႉပၼ်တႃႇသေႇသမ်ႉ လူႇဝၼ်းတၼင်းၵၼူၺ်ႇ မွၵ်ႇမႄႈမဵဝ်းႁႃႈၵၢၼ်ႇ မွၵ်ႇသိတ်ႉၸႃႇႁူၵ်းၵၢၼ်ႇ လူႇဝၼ်းတၼင်းလႃႇ မွၵ်ႇသိတ်ႉၸႃႇႁူၵ်းၵၢၼ်ႇ မွၵ်ႇၼၢင်းသီႇၸဵတ်းလူင် မွၵ်ႇၶဝ်ႈတႅၵ်ႇသၢမ်သွႆႉ။ ဝၼ်းဢိင်ႇၵႃႇ မွၵ်ႇၼၢင်းသီႇၸဵတ်းလူင် မွၵ်ႇၶဝ်ႈတႅၵ်ႇသၢမ်သွႆႉ။ ဝၼ်းပတူႇႁူး မွၵ်ႇမႄႈမဵဝ်းႁႃႈၵၢၼ်ႇ။ ဝၼ်းၸႃႇတပတေး မွၵ်ႇသိတ်ႉၸႃႇႁူၵ်းၵၢၼ်ႇ။ ဝၼ်းသွၵ်ႉၵျႃႇ မွၵ်ႇၶဝ်ႈတႅၵ်ႇသၢမ်သွႆႉ မွၵ်ႇၼၢင်းသီႇၸဵတ်းလူင် မွၵ်ႇသိတ်ႉၸႃႇႁူၵ်းၵၢၼ်ႇ။ ၵူၼ်းဝၼ်းတၼေႇ မွၵ်ႇမႄႈမဵဝ်းႁႃႈၵၢၼ်ႇ မွၵ်ႇၼၢင်းသီႇၸဵတ်းလူင် ၸိူဝ်းၼႆႉယူႇယဝ်ႉၼႆၶႃႈဢေႃႈ။ ဢၼ်ၼႆႉတႄႉၵေႃႈ ဢိင်ဢဝ်မႃးတီႈၼႂ်းပပ်ႉၸဵတ်းဝၼ်း ပႅတ်ႇတႃႇႁူႉၼႆၶႃႈၼေႃႈ။ ၽႂ်ယုမ်ႇမၼ်းယမ်ၼႆၶႃႈဢေႃႈ။